မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ မွၵ်ႇမႆႉၽီ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၶႃႈၼေႃႈ ၶူၼ်ႉၶႂႃႉႁူပ်ႉထူပ်းႁၼ်ဝႃႈ မီးမွၵ်ႇမႆႉၽီ တီႈၼႂ်းမိူင်းၸိုင်ႈထႆး ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မွၵ်ႇမႆႉၽီဢၼ်ၼႆႉၵေႃႈ တေလႆႈဝႃႈပဵၼ်မွၵ်ႇမႆႉတူၼ်ႈမႆႉ ဢၼ်ႁႃယၢပ်ႇမဵဝ်းၼိုင်ႈၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်ၼႃႈၼႆႉၼႆႉၶႃႈၼႃႇ လၢႆလၢႆမိူင်း တီႈဢၼ်ၶဝ်ႁူပ်ႉထူပ်းႁၼ်မွၵ်ႇမႆႉဢၼ်ၼႆႉၵေႃႈမီး မိူၼ်ၸိူင်ႉၼင်ႇ မိူင်းဢမေႇရိၵႃး၊ မႅၵ်ႉသီႇၵူဝ်ႇ၊ ပႃႇၵီႇသတၢၼ်ႇ၊ ထိပႅတ်ႉ၊ ဢိၼ်းတီးယႃး၊ ၼီႇပေႃး၊ မိူင်းႁူမ်ႈတုမ်မျၢၼ်ႇမႃႇ၊ မိူင်းၶႄႇ၊ မိူင်းၵူဝ်းရီးယႃး လႄႈ မိူင်းၸပၢၼ်ႇ ၸိူဝ်းၼႆႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵၢၼ်ယိုၼ်ယၼ်ဝႃႈ မွၵ်ႇမႆႉဢၼ်ၼႆႉၼႆႉ မီးဝႆႉတီႈၼႂ်းမိူင်းထႆးပႃး ဢၼ်ဝႃႈၼၼ်ႉတႄႉၵေႃႈ ယိုၼ်ယၼ်မိူဝ်ႈပီ 2024 တီႈပူၼ်ႉမႃးၼႆႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵၢၼ်ႁူပ်ႉထူပ်းႁၼ် မွၵ်ႇမႆႉၽီဢၼ်ၼႆႉ ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢၼ်တီႈလမ်ႇလွင်ႈလႄႈ လွင်ႈယႂ်ႇ လႆႈႁူပ်ႉထူပ်းႁၼ်တူၼ်ႈမႆႉ မွၵ်ႇမႆႉဢၼ်ႁႃယၢပ်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မွၵ်ႇမႆႉဢၼ်ၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ ၸွင်ႇႁၼ်မႅၼ်ႈသေပွၵ်ႈၶႃႈႁိုဝ် လႄႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းတႆးၼႆႉ ဢမ်ႇဝႃႈတေပဵၼ်မွၵ်ႇ တူၼ်ႈမႆႉၶိူဝ်းလႄႈၸိူင်ႉၼႆၶႃႈၼေႃႈ တီႈဢၼ်မၼ်းဢွၵ်ႇၼႆႉၵေႃႈ မီးတင်းၼမ်တင်းလၢႆ ႁဵတ်းၼႆၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၵေႃႈ လိုမ်းႁၼ်ၵႃႈၶၼ်မၼ်း ႁဵတ်းၼႆၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈဢမ်ႇႁူႉဝႃႈ မၼ်းပၼ်ၽွၼ်းလီႁၢင်ႈသင်သင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇ။ ၸွင်ႇဝႃႈၼၼ်ၶႃႈ။ တူၼ်ႈမႆႉမွၵ်ႇမႆႉမၢင်မဵဝ်းမဵဝ်းၼႆႉၵေႃႈ မၼ်းၵေႃႈမီးၽွၼ်းလီ ယဝ်ႉၵေႃႈမီးၵႃႈၶၼ်ယူႇတင်းၼမ်တင်းလၢႆၼႆၶႃႈဢေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။